မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ။ ၼႆႉၶႃႈတေၸူဝ်ႈဢဝ်ပီႈၼွင်ႉၶဝ် ၵႂႃႇလဵပ်ႈႁဵၼ်းတူၺ်း ဝၼ်းလိူၼ်ပီၼႆႉၶႃႈ။ ၸွင်ႇမၼ်းတေမိူၼ်ၵၼ်ၼႆၶႃႈၼေႃႈ။ ၵႂၢမ်းထႆးလႄႈ ၵႂၢမ်းတႆးၼႆႉၶႃႈ။ ႁဝ်းၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ วันอาทิตย์ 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 วันจันทร์ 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 ဢၼ်ၼႆႉတႄႉ မိူၼ်ၵၼ်ၶႃႈၼေႃႈ။ วันจันทร์ တႄႉ မိူၼ်ၵၼ်ၶႃႈ ပီႈၼွင်ႉႁဝ်း။ วันอังคาร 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 วันพุธ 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 วันพฤหัสบดี วันพฤหัสบดี วันพัด วันพัด ပေႃးႁဝ်းၸႂ်ႉလၢတ်ႈတေႃႇၵၼ် ၵူႈမိူဝ်ႈၵူႈဝၼ်းတႄႉ ႁဝ်းတေဢမ်ႇႁွင်ႉတဵမ်တူဝ်ၶႃႈၼေႃႈ။ ႁဝ်းတေဢမ်ႇႁွင်ႉတင်းမူတ်းၶႃႈ။ วันนี้วันอะไรครับ วันพฤหัส เป็นวันพฤหัส ၼႆ ၵႃႈၼႆႉၵူၺ်းၶႃႈၼေႃႈ။ လၢတ်ႈပွတ်းပွတ်းၵူၺ်းၶႃႈ။ วันศุกร์ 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 วันเสาร์ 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 ၼႆႉမိူၼ်ၵၼ်လီလီၶႃႈ ပီႈၼွင်ႉၶဝ်။ သဵင်မၼ်းမိူၼ်ၵၼ်လီၶႃႈ။ ၽၢႆႇၶႂႃမိုဝ်းၼႆႉလူး သမ်ႉပဵၼ်သဵင်ယၢင်ႇၶႃႈလႃႇၼႆ ၵမ်ႈၽွင်ႈတႄႉ တေႁွင်ႉဝႃႈ လိၵ်ႈဢင်းၵိတ်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁွင်ႉဝႃႈ လိၵ်ႈဢင်းၵိတ်ႉၼႆၶႃႈၼေႃႈ။ ၶႃႈတေမႃးႁေႃးၼႄပီႈၼွင်ႉၶဝ်ဢိတ်းၶႃႈ။ ၵူၺ်းၵႃႈ သဵင်မၼ်းတႄႉ တေဢမ်ႇမိူၼ်ၸဝ်ႈၶွင်ၽႃႇသႃႇၶဝ်ၶႃႈၼႃႇ။ ႁႂ်ႈမၼ်းငၢႆႈဢိတ်းၵေႃႈ ပေႃးယဝ်ႉၶႃႈၼေႃႈ။ ပေႃးသဵင်မၼ်းဢမ်ႇမိူၼ်ၼႆ ပီႈၼွင်ႉၶဝ် ယႃႇပေၶႂ်ႈႁႆႈၶႃႈၼႃႇ။ တူၺ်းၸွမ်းၵၼ်ၶႃႈ။ ဢၢၼ်ႇတူၺ်းၸွမ်းၵၼ်ၶႃႈ။ Sunday Sunday Monday Monday Tuesday Tuesday Wednesday Wednesday Thursday Thursday Friday Friday Saturday Saturday သဵင်မၼ်းတႄႉ တေမီးမွၵ်ႈၵႃႈၼႆႉၵူၺ်းၶႃႈၼေႃႈ။ ႁႂ်ႈမၼ်းမိူၼ်ၸဝ်ႈၶွင်ၽႃႇသႃႇၶဝ်တႄႉ တေဢမ်ႇမိူၼ်ၶႃႈ ပီႈၼွင်ႉၶဝ်။ ႁႂ်ႈမၼ်းငၢႆႈဢိတ်းၵေႃႈ ပေႃးယဝ်ႉၶႃႈၼေႃႈ။ ၶႃႈတေၸၢမ်းႁေႃးတူၺ်းသွင်ပႅၼ်ႇၶႃႈၼႃႇ ပီႈၼွင်ႉၶဝ် ပႂ်ႉထွမ်ႇတူၺ်းလီလီၶႃႈၼႃႇ။ Sunday วันอาทิตย์ Monday วันจันทร์ Tuesday วันอังคาร Wednesday วันพุธ Thursday วันพัด Friday วันศุกร์ Saturday วันเสาร์ ဢေႃႈၶႃႈ တွၼ်ႈတႃႇပုၵ်ႈၼႆႉတႄႉ ဢဝ်ၵႃႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ် ၶႅၼ်းတေႃႈပီႈၼွင်ႉၶဝ် ၵူတ်းလၢႆႉ ၵူတ်းတိတ်းတၢမ်းပၼ်ၽွင်ႈၶႃႈ။ မႂ်ႇသုင်ၶႃႈ။